ပိူၼ်ႈထႆးၶဝ်ဝႃႈ ဢေႇၵၽၢပ်ႈၶႃႈၼေႃႈ၊ ဢၼ်ပဵၼ်ၼမ်ႉၼိုင်ႈသဵင်လဵဝ်ၼႆႉ ၼႂ်းတႆးႁဝ်းၶႃႈၼႆႉ မၼ်းပႆႇၸၢင်ႈၵိူတ်ႇၶိုၼ်ႈလႆႈတီႈၼႆႈ။ ၸင်ႇဝႃႈ ထႆးၶဝ်ၵေႃႈ မၼ်းၸၢင်ႈႁႂ်ႈၶႂၢၵ်ႈဢႃႇၼႃႇၼႃႇ။ တႄႉတႄႉၼႆႉ ထႆးၶဝ်ၼႆႉ ၶဝ်ၶႂ်ႈၶႂၢၵ်ႈဢႃႇၼႃႇ မိူၼ်ၸိူင်ႉၼင်ႇၶႄႇၼၼ်ႉၼႃႇ။ ပေႃးႁႅင်းသိုၵ်းတႆးထိုင်တီႈလႂ် ဢႃႇၼႃႇမိူင်းထႆးၵေႃႈထိုင်တီႈၼၼ်ႈ။ ပေႃးတႆးႁူမ်ႇလူမ်ႈလႆႈတီႈလႂ် မိူင်းထႆးၸၢင်ႈမိူဝ်းလူင်းတိုၼ်းလၢင်းတီႈၼၼ်ႈၼႃႇ။ မိူဝ်ႈလဵဝ်ၼႆႉ ထႆးၶဝ်ၼႆႉ ဝၢင်းၽႅၼ်ပေႃႇလသီႇတူဝ်ၼႆႉၼႃႇ၊ ဝၢင်းၽႅၼ်ၼႂ်းပေႃႇလသီႇတူဝ်ၼႆႉ လၵ်းၼမ်းတူဝ်ၼႆႉ။ သင်ၸိူဝ်ႉဝႃႈ တႆးပဵၼ်ၼမ်ႉၼိုင်ႈသဵင်လဵဝ်ၶႃႈၼႃႇ၊ ပေႃးတႆးပဵၼ်ၼမ်ႉၼိုင်ႈသဵင်လဵဝ်ၼႆ တႃႇထႆးတေၸွႆႈဢမ်ႇမီး။ ယွၼ်ႉဝႃႈၼႆ ၸွႆႈၵေႃႈ မၼ်းၸွႆႈမွၵ်ႈႁဵတ်းႁူႉၵူၺ်း၊ မၼ်းၸွႆႈမွၵ်ႈထိုင်ၸၼ်ႉၵၢၼ်မိူင်း တႃႇတေတေႃႇသူႈ မီးဢႃႇၼႃႇၵႂႃႇလႆႈ။ ယွၼ်ႉပိူဝ်ႈမၼ်းမၼ်ႈၸႂ်ဝႃႈ ပေႃးၵႂႃႇသူးတၢင်းၵေႃႈ တေလႆႈပႅတ်ႈတေႃႇတၢင်းဢႃႇၼေႃႈ။ ပေႃးဝႃႈပၼ်ႁႅင်းၽၢႆႇတႆးၼႆၵေႃႈ တေလႆႈႁၢင်ႇမိုဝ်းတင်းသိုၵ်းမၢၼ်ႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ မိူဝ်ႈလဵဝ်ၼႆႉ ယၢင်းၶဝ်ၼႆႉ ပေႃးမႃးသဵတ်ႈၵႃႈသဵတ်ႈၶၼ် မၼ်းတႅၵ်ႈၼိူင်း လွင်ႈလမ်ႇလွင်ႈ ၼႂ်းဝူင်ႈၵၢင်သိုၵ်းမၢၼ်ႈလႄႈသိုၵ်းတႆးၼႆႉ သိုၵ်းမၢၼ်ႈၼၼ်ႉ တိုၵ်ႉမီးလွင်ႈလမ်ႇလွင်ႈ ၼမ်လိူဝ်သေသိုၵ်းတႆးယူႇ တွၼ်ႈတႃႇထႆးၶႃႈၼေႃႈ။ ႁဵတ်းသင်လႄႈၶႃႈ ဝႃႈၼၼ်လႃႇၼႆ ဢၼ်တိတ်းၸပ်းတႆးႁဝ်းၶႃႈၼႆႉ ဢၼ်ပဵၼ်လၢၼ်ႇၵႃႉၶၢႆ ပဵၼ်တၢင်းၵၢၼ် လႅၼ်ႈလႆႈဢွၵ်ႇလႆႈ 24 ၸူဝ်ႈမူင်းၼႆႉ မၼ်းပႆႇမီးၼႃႇ။ ဢၼ်ယူႇၼႂ်းၵမ်မိုဝ်းတႆး ဢႃႇၼႃႇၽွင်းငမ်းၶွင်တႆးႁဝ်းၼႆႉ မၼ်းမီးသေတီႈၼေႃႈ။ မိူၼ်ၸိူင်ႉၼင်ႇ RCSS လႆႈယိပ်းၵုမ်းၵမ်ၼမ် မိူဝ်ႈၸွမ်းလႅၼ်လိၼ်ထႆးၼႆႉ ၵူၺ်းၵႃႈဝႃႈ ႁႂ်ႈဝႃႈပဵၼ်လၢၼ်ႇတၢင်းၵၢၼ် ၵၢၼ်ၵႃႉၶၢႆ ဢဝ်တင်းမိူင်းတႆးၶဝ်ႈမိူင်းထႆး ဢဝ်မိူင်းထႆးဢွၵ်ႇမိူင်းတႆးၼႆႉ မၼ်းပႆႇမီးသေတီႈၼႃႇ။ မၼ်းမီးမွၵ်ႈလၢၼ်ႇ ၶဝ်ဝႃႈ လၢၼ်ႇၶျွင်ႈတၢင်းထမ်ႇမၸၢတ်ႈၼႃႇ။ မိူၼ်ၸိူင်ႉၼင်ႇ တၢင်းလၢၼ်ႇၼႃးပႃႇၸၢတ်ႈၼႆႉၼေႃႈ ဢၼ်ဢွၵ်ႇၵႂႃႇတၢင်းႁူဝ်မိူင်းၶႃႈၼၼ်ႉၼေႃႈ။ တၢင်းတၢင်းၵေႃႈ တေဢွၵ်ႇၵႂႃႇတၢင်းမႄႈဢေႃးၼႆႉၼေႃႈ တေၵႂႃႇတၢင်းမႄႈဢေႃးလူင်ၶႃႈၼေႃႈ။ တေၵႂႃႇတၢင်းၼၼ်ႉၼႆႉ ၵမ်းၼႆႉ ပေႃးဢွၵ်ႇတၢင်းမိူင်းၽၢင်ၸိူဝ်းၼႆႉၵေႃႈ တၢင်းတႃႈတွၼ်းၸိူဝ်းၼႆႉၼႆႉ မၼ်းၸႂ်ႈပဵၼ်လၢၼ်ႇပဵၼ်တၢင်းၵၢၼ် မၼ်းမွၵ်ႈပဵၼ်ၵိၵ်ႉဢႃႈၼႆႉ။ မိူၼ်ၸိူင်ႉၼင်ႇ သိုၵ်းတႆးႁဝ်း ပႂ်ႉႁူဝ်တႃႁၢင်တၢင်းၵူၺ်း ၵူၺ်းၵႃႈဝႃႈ ၶဝ်လႆႈၽိူမ်ႉႁႅင်းသိုၵ်းၶဝ်ၼမ်ဝႆႉ မွၵ်ႈၵႃႈၼၼ်ႉၵူၺ်းၼေႃႈ။ မီးမႆႉၼႆႉ ပႂ်ႉၸၼ်ၶိုၼ်ႈၸၼ်လူင်းၼႆႉ ၽႂ်ၶဝ်ႈၽႂ်ဢွၵ်ႇၵေႃႈ ၸႅတ်ႈလႆႈ မွၵ်ႈၵႃႈၼၼ်ႉၵူၺ်း။ ႁႂ်ႈပဵၼ်လၢၼ်ႇ မိူၼ်ၸိူင်ႉၼင်ႇ မႄႈသၢႆၼေႃႈ။ မႄႈသၢႆၼႆႉ တေမီးသွင်လၢၼ်ႇၶႃႈလူး။ လၢၼ်ႇၼိုင်ႈၼႆႉ ပဵၼ်လၢၼ်ႇၵူၼ်းၶၢမ်ႈ၊ လၢၼ်ႇၼိုင်ႈၼႆႉ ပဵၼ်လၢၼ်ႇလူတ်ႉၵႃးၶၢမ်ႈၼႃႇ။ မိူင်းမႄႈသၢႆၼႆႉ မီးသွင်တီႈ။ ဢၼ်ၼၼ်ႉ မၼ်းပဵၼ်ၼႂ်းမိူင်း တိတ်းၸပ်းၼႂ်းမိူင်းတႆး ၶဝ်ႈၼႂ်းမိူင်းတႆးသေတႃႉ မၼ်းၸႂ်ႈပိုၼ်ႉတီႈ ဢႃႇၼႃႇပႃႇဝႃႇတႆးၵုမ်းၵမ်၊ မၼ်းပဵၼ်ဢႃႇၼႃႇပႃႇဝႃႇသိုၵ်းမၢၼ်ႈၵုမ်းၵမ်မႃးယူႇ တႃႈၶီႈလဵၵ်းမႄႈသၢႆၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ တၢင်းမျႃႉဝတီႇၼေႃႈ မိူၼ်ၸိူင်ႉၼင်ႇ ယၢင်းၶဝ်ၼၼ်ႉလႄႈ တီႈသၽၢၼ်း တီႈၶူဝ်မိတ်ႉတၽၢပ်ႈၼေႃႈ မိူင်းမၢၼ်ႈ တီႈၶူဝ်သွင်ၽႅၼ်ႇလိၼ်ၼၼ်ႉၼႃႇ မိူင်းမၢၼ်ႈ မိူင်းႁူမ်ႈတုမ်တူဝ်ၵေႃႈ ႁဝ်းဝႃႈၼေႃႈ မိူင်းမၢၼ်ႈ ဢမ်ႇၸႂ်ႈပဵၼ်ယၢင်းၶဝ်ၼႃႇ တီႈမိူင်းႁူမ်ႈတုမ်တူဝ် ႁႂ်ႈတင်းမိူင်းထႆးၼႃႇ တီႈၼႆႈၼႆႉ ပဵၼ်လၢၼ်ႇၵၢၼ်ၵႃႉၶၢႆဢွၵ်ႇ ပဵၼ်တၢင်းၵၢၼ်။ ယဝ်ႉၵေႃႈ ထႅင်ႈတၢင်းၼိုင်ႈၵေႃႈ ဢွၵ်ႇတၢင်းရၼွင်း ဢၼ်ၼၼ်ႉၵေႃႈ ပဵၼ်လၢၼ်ႇၵႃႉၶၢႆဢွၵ်ႇပဵၼ်တၢင်းၵၢၼ်ၼေႃႈ ဢွၵ်ႇလႆႈ 24 ၸူဝ်ႈမူင်း။ ၵၢၼ်ၵႃႉၵၢၼ်ၶၢႆၼၼ်ႉၵေႃႈ ဢွၵ်ႇလႆႈ မၼ်းလႆႈဝႃႈပဵၼ် တေႃႇ 1 ပီၵေႃႈ ၼပ်ႉပဵၼ်သႅၼ်သႅၼ်လၢၼ်ႉမၼ်းၼၼ်ႉၶႃႈၼႃႇၼေႃႈ။ တႄႇဝႃႈ တၢင်းမိူင်းတႆးၼႆႉ ပႆႇမီးသေတီႈၼႆ တႄႉတႄႉမၼ်းၼႆႉ ထႆးၶဝ်ၼႆႉ ဢမ်ႇၶႂ်ႈပိုတ်ႇၸႂ်ၼႃႇ၊ ထႆးၶဝ်ၼႆႉ ၶဝ်ၶႂ်ႈပိုတ်ႇဢႃႈ။ ၸိူင်ႉႁိုဝ်လႃႇၼႆ ပေႃးၶဝ်ပိုတ်ႇတၢင်းၼႆႉ တႆးဢမ်ႇႁူမ်ႇလူမ်ႈလႆႈၼႆ တႆးဢမ်ႇမီးဢႃႇၼႃႇၼႆ တေႃႇႁႂ်ႈဢဝ်ထႆးမိူဝ်းလူင်းတိုၼ်းလၢင်းၵေႃႈ ထႆးၵေႃႈ မိူၼ်တင်းဝႃႈ ငိုၼ်းၼႂ်းမိုဝ်းပႅတ်ႈၵူၺ်း။ လိူဝ်ၼၼ်ႉၵေႃႈ တေလႆႈမီးပၼ်ႁႃတေႃႇၶႄႇ တေလႆႈမီးပၼ်ႁႃတေႃႇမၢၼ်ႈထႅင်ႈၼႆ လႆႈဢမ်ႇၶုမ်ႉသေၼေႃႈ။ ႁဝ်းဝႃႈ လႆႈၼၼ်ႉ မၼ်းဢေႇ သုမ်းၼၼ်ႉမၼ်းၼမ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းမႃးတူၺ်းငဝ်းလၢႆးၼႆႉ တႃႇထႆးတေၸွႆႈတႆးၼႆႉ ပေႃးတႆးပဵၼ်ဢၼ်လဵဝ်တႄႉ ဢႃႇၼႃႇ ႁႅင်းသိုၵ်းတႆးထိုင်တီႈလႂ်ၵေႃႈ ဢႃႇၼႃႇထႆးထိုင်တီႈၼၼ်ႈၼႃႇ။ မိူၼ်ၸိူင်ႉၼင်ႇ ဢၼ်ႁႅင်းသိုၵ်းဝႃႉထိုင်တီႈလႂ် ဢႃႇၼႃႇၶႄႇထိုင်တီႈၼၼ်ႈၶႃႈၼႃႇ မိူဝ်ႈလဵဝ်။ ဢၼ်ၼႆႉ ပၼ်ႁႅင်းပႃႇတီႇမႂ်ႇသုင်ၸိုင်ႈတႆးသေ ထွမ်ႇၵေႃႈလီ ဝူၼ်ႉဢဝ်ၵေႃႈလီ ထတ်းသၢင်တူၺ်းလွင်ႈပိူင်ပဵၼ်တႄႉ ၸွင်ႇမၼ်းၸႂ်ႈ ဢၼ်တီႈၶႃႈဝႃႈၼႆႉၼေႃႈ။ ဢမ်ႇၸႂ်ႈဝႃႈ ၸၢႆးၸွမ်ဝႃးၼၼ်ႉ ပဵၼ်လွင်ႈတႄႉတင်းသဵင်ႈၶႃႈ ဢမ်ႇလႆႈဝႃႈၼင်ႇၵဝ်ႇ။ ယူႇတီႈဝႃႈ ၵူၼ်းၼႂ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၵိူတ်ႇမႃးပႃးဢေႃႈ ႁင်းၽႂ်ႁင်းမၼ်းၶႃႈၼေႃႈ။ ၶဝ်လူဝ်ႇလႆႈထတ်းတူၺ်းဝႃႈ ပေႃးတေဝႃႈ ၶႄႇၸွႆႈႁဝ်းသေ လႆႈဝၢၼ်ႈလႆႈမိူင်းၼႆ ႁဵတ်းသင်လႄႈ ၶႄႇၼႆႉ ယိုတ်းမိူင်းႁဝ်းၵႂႃႇၼႆႉ ၼမ်ၵႃႈႁိုဝ်ယဝ်ႉၼႃႇ။ ဢၼ်ၶႄႇယိုတ်းမိူင်းႁဝ်းၵႂႃႇ ဢၼ်ၵႂႃႇယူႇၼႂ်းမိုဝ်းၶႄႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ၼမ်လိူဝ်သေ ဢၼ်ၵိုတ်းယူႇဝႆႉၼႂ်းမိူင်းတႆး ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၶႃႈ။ ၼမ်လိူဝ်ၼႆႉၼႃႇ ၼမ်လိူဝ်သေ ဢၼ်ၵိုတ်းယူႇၼႂ်းမိူင်းတႆး ၼႂ်းၶၢဝ်းယၢမ်းမိူဝ်ႈလဵဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇၶႄႇတေပၼ်ႁႅင်းတႆးလႄႈ ၸွႆႈတႆးၼၼ်ႉပဵၼ် ပေႃးဝႃႈဝၼ်းၼိုင်ႈမႃး မၼ်းလူဝ်ႇၽွၼ်းလီသင် တီႈတပ်ႉသိုၵ်းတႆးဢႃႈ၊ လူဝ်ႇၽွၼ်းလီသင် တွၼ်ႈတႃႇၸုမ်းယိပ်းၵွင်ႈၵၢင်ႇတႆးၼႃႇ၊ မီးၽွၼ်းလီတႃႇၶႄႇၼႆ မိူဝ်ႈၼၼ်ႉၼႆႉ ၶႄႇၼႆႉ တေၶႄႇပႅတ်ႈႁဝ်း ပၢၵ်ႈပႅတ်ႈႁဝ်းၵူၺ်းၼႃႇ။ တေယုၵ်ႉတၢင်ႇၸၢဝ်းၶိူဝ်းၼၼ်ႉ မႃးဢုပ်ႉပိူင်ႇၽွင်းငမ်းတႆးသေလႄႈ တဵၵ်းတႆးၼႆႉ ၸင်ႇလုၵ်ႉၶိုၼ်ႈလႆႈၼႃႇ။ ၶႄႇၼၼ်ႉ မၼ်းတိုၼ်းတေႁဵတ်းၸိူင်ႉၼၼ်ၵူၺ်း။ ယွၼ်ႉပိူဝ်ႈၼႆ ၼႂ်းၵၢၼ်မိူင်းဢၼ်ဝႃႈၼၼ်ႉ မၼ်းမီးၽူႈၶဵၼ်လႆႈတေႃႇၸူး ယဝ်ႉၵေႃႈ မီးဢူၺ်းလီလႆႈတႃႇသေႇၼႃႇ။ ပေႃးဝႃႈၸိူင်ႉၼၼ်ၼႆ ၶဝ်တေၼပ်ႉသၢင်ႈလႆႈလႄႈလႃႇ ၼႂ်းၵၢၼ်မိူင်းၼွၵ်ႈမိူင်း ၼႂ်းဝူင်ႈၵၢင်မိူင်းၼိုင်ႈလႄႈမိူင်းၼိုင်ႈၼၼ်ႉ ၶဝ်တေၼပ်ႉသၢင်ႈၸိူင်ႉႁိုဝ်လႃႇၼႆ ၶဝ်တေၼပ်ႉသၢင်ႈၽွၼ်းပၢင်ႈ ၽွၼ်းပရယူတ်ႇ မုၵ်ႉ မိူင်းၽႂ်မိူင်းမၼ်း မီးၵႃႈၶၼ်ၵႃႈႁိုဝ်။ ႁဝ်းၵမ်းၼႆႉ ႁဝ်းၶႃႈတေယုတ်ႉၵူဝ်တႅၵ်ႈမၼ်းထႅင်ႈ မိူၼ်ၸိူင်ႉၼင်ႇ မိူင်းထႆးၼႆႉ ယွၼ်ႉပိူဝ်ႈသင်လႄႈ မၼ်းၵူမ်ႈၸူးၶႄႇ ဢၼ်ဝႃႈၼႆ မိူဝ်ႈတၢင်းၼႆႉ မိူင်းၶႄႇၼႆႉ ယင်းလႆႈမႃးပိုင်ႈဢိင်မိူင်းထႆးၼႃႇ။ ႁဵတ်းသင်လႄႈ ၵမ်းလိုၼ်းမႃးၼႆႉ မိူင်းထႆးလႆႈၶိုၼ်းၵူမ်ႈမႃးၸူးၶႄႇၼႆႉ ယွၼ်ႉပိူဝ်ႈမိူင်းထႆးၼႆႉၵေႃႈ ၶဝ်ၵျိူၵ်ႈယိုတ်းဢႃႇၼႃႇၵၼ်။ ပေႃးယိုတ်းဢႃႇၼႃႇပုပ်ႉၼႆ တႃဝၼ်းတူၵ်းၶဝ်ၼႆႉ သင်ဝႃႈ ပေႃးၽႂ်ယိုတ်းဢႃႇၼႃႇၵေႃႈ ပေႃးၽႂ်ယိုတ်းဢမ်းၼၢတ်ႈၵေႃႈ ပိၵ်ႉပၢႆးမၢၵ်ႈမီးၼႃႇ။ ပေႃးပိၵ်ႉပၢႆးမၢၵ်ႈမီးၼႆ ပိၵ်ႉပႅတ်ႈဝၼ်းၵေႃႈ ၵႂႃႇသုမ်းၼမ်ၼႃႇဝႃႈၼၼ်ႉ ၼပ်ႉပဵၼ်ႁူဝ်သႅၼ်လၢၼ်ႉမၼ်းၼေႃႈ ဝႃႈၵၢၼ်ပိၵ်ႉပၢႆးမၢၵ်ႈမီးဝႃႈၼႆ။ ထႆးၵေႃႈယူႇတၢင်းလင် ဢၢႆႈပၼ်ငိုၼ်းပၼ်ၵွင်ႈၼႆႉ ၼႃႇ ထႆးၵေႃႈ ၶဝ်ဝၢင်းၽႅၼ်တူဝ်ၼႆႉမူတ်းယဝ်ႉ။ တႃႇတေလၢတ်ႈ ဢၼ်တေၵိူတ်ႇၶိုၼ်ႈမႂ်ႇမႂ်ႇ ဝၼ်းတၢင်းၼႃႈၼႆႉ သင်ၸိူဝ်ႉဝႃႈမၼ်း တိုၵ်းသိုၵ်းမၢၼ်ႈသေ လူမ်ႉၵုမ်ႇပင်းၵႂႃႇလႆႈၼႆ ထႆးၶဝ်ၼႆႉ ၶဝ်ဝၢင်းၽႅၼ်ဝႆႉတူဝ်ၼႆႉၶႃႈ ၼႃႇ။ ၸင်ႇဝႃႈ ၵမ်းၼႆႉ တႆးႁဝ်းၼႆႉ ဢၼ်ၸမ်ၸႂ်ထႆးတီႈသုတ်းၼႆႉ ပဵၼ်တႆး ၼႃႇ။ ပီႈၼွင်ႉၶဝ်လၢတ်ႈဝႃႈ သဵင်ဝၢဝ်ႈၶႃႈၼေႃႈ၊ ၶႃႈလၢတ်ႈႁႅင်းၼႃႇၶႃႈၼႃႇ၊ သဵင်မၼ်းၶႂ်ႈႁၢမ်ဢဝ်ၶႃႈၼႃႇ။ ၵမ်းၼႆႉ ဢၼ်ၸမ်ၸႂ်ထႆးတီႈသုတ်းလႄႈ ဢၼ်ႁႃၵိၼ်ၼိူဝ်ၼႂ်းမိူင်းထႆးၼမ်တီႈသုတ်းၼႆႉ ပဵၼ်တႆး။ ဢမ်ႇဝႃႈၽႃႇသႃႇ ၽိင်ႈငႄႈၽိင်ႈထုင်း ၵႂၢမ်းလၢတ်ႈ တႆးၼႆႉ ၸမ်ၸႂ်ထႆး လိူဝ်သေလၢဝ်းယဝ်ႉ မီးတႆးၵေႃႈ ၼႃႇ။ ၵမ်းၼႆႉ ထႆးၶဝ်ၵေႃႈ မုင်ႈမွင်းဝႃႈ ပိူဝ်ႈတႆးပဵၼ်ဢဵၼ်ႁႅင်းဢၼ်လဵဝ်ၵၼ် ပိူဝ်ႈတႆးမီးႁႅင်းၼႆႉ မၼ်းတေၽိူမ်ႉဢႃႇၼႃႇပႃႇဝႃႇပၼ်ထႆး။ ပေႃးဝႃႈလႅၼ်လိၼ်သယၢမ်းၼႆႉ မၼ်းမၢႆထိုင်ဝႃႈ လႅၼ်လိၼ်ႁဝ်းၼႆႉ ၵႂႃႇတိုၵ်းမိူင်းၶႄႇပုၼ်ႉၼေႃႈ ၼႃႇ။ သယၢမ်းမၼ်းဝႃႈၼႆႉ ထႆးၶဝ်ၼႆႉ မၢင်ၵူၼ်းထႆးၶဝ် မၢင်သုၼ်ႇၼႆႉ ၶဝ်ၶႂ်ႈၼပ်ႉသၢင်ႈၽႅၼ်ႇလိၼ်ၼႆႉ မွၵ်ႈၵႃႈၼၼ်ႉ ၼႃႇ။ ပေႃးၵႂႃႇတၢင်းၽၢႆႇပုၼ်ႉ ႁႂ်ႈ ႁႂ်ႈၵႂႃႇထိုင်တၢင်းမိူင်းလၢဝ်းၼႆႉ လုၵ်ႉၵႂႃႇမိူင်းလၢဝ်းၵႂႃႇထႅင်ႈၼႆႉ တိတ်းၸပ်းဝႅတ်ႉၼၢမ်း။ ဢၼ်ၼႆႉပဵၼ်သၢႆၼိူဝ်ႉလိူတ်ႈ သၢႆၼိူဝ်ႉလိူတ်ႈၶွင်ထႆး။ ၵူၺ်းၵႃႈ မိူဝ်ႈလဵဝ်ၼႆႉ လၢဝ်းသမ်ႉ ၵႂႃႇတၢင်းၸွႆႈထႅမ်တီႈၶႄႇဝႅတ်ႉ။ ယွၼ်ႉပိူဝ်ႈသင်လႄႈ လၢဝ်းၵႂႃႇတၢင်းၸွႆႈထႅမ်တီႈၶႄႇလႃႇၼႆ ယွၼ်ႉပိူဝ်ႈဝႃႈ လၢဝ်းၼႆႉ တႄႉတႄႉမၼ်းၼႆႉ ထႆးၼႆႉ ၶႂ်ႈႁူမ်ႈၵၼ်တင်းလၢဝ်း ယဝ်ႉၵေႃႈ ႁဵတ်းၵၢၼ်ၵႃႉၵၢၼ်ၶၢႆ ယဝ်ႉၵေႃႈ ၶဝ်ႈၸူးယူးရူပ်ႉ။ ၵူၺ်းၵႃႈ လၢဝ်းသမ်ႉဢမ်ႇၶႂ်ႈ လၢဝ်းသမ်ႉပဵၼ်မိူင်းၶွမ်ႇမိဝ်ႇၼိတ်ႉၼေႃႈ။ ယွၼ်ႉပိူဝ်ႈသင် ဝႅတ်ႉၼၢမ်းမႃးၸွႆႈၶဝ်ၼေႃႈ၊ ၶႄႇၵေႃႈယၢမ်ႈမႃးၸွႆႈၶဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ၵေႃႈ မိူဝ်ႈတၢင်းၼႆႉ ၶဝ်ယူႇၽၢႆႇတႂ်ႈၾရင်ႇသဵတ်ႈၶဝ်လူးၼေႃႈ၊ လၢဝ်းၼႆႉၶႃႈၼႃႇ။ ၵမ်းၼႆႉ ဝၢႆးၾရင်ႇသဵတ်ႈမိူဝ်းၵႂႃႇၼႆ ဝႅတ်ႉၼၢမ်းၶဝ် ၶႄႇၶဝ်ၼႆႉ ၶဝ်မႃးမီးဢႃႇၼႃႇပႃႇဝႃႇ ၼိူဝ်မိူင်းလၢဝ်းၶႃႈ။ ၵမ်းၼႆႉ လၢဝ်းၶဝ် ပေႃးဝႃႈမၼ်းပဵၼ်ၸိူင်ႉၼၼ်ၼႆ ဢၼ်ပဵၼ်လူင်ပွင်ၸိုင်ႈလၢဝ်း ၽူႈၼမ်းလၢဝ်း ၼၢႆးယွၵ်ႉၶွင်လၢဝ်းၼၼ်ႉ သမ်ႉပဵၼ်ၸဝ်ႈဢႃႇၼႃႇယိပ်းမိူင်း ႁဵတ်းမိူၼ်ၸိူင်ႉၼင်ႇသိုၵ်းမၢၼ်ႈၵေႃႈ ၵေႃႈမၼ်းပေႃးပေႉၵိၼ်ၵူၼ်းမိူင်း မိူၼ်ၸိူင်ႉၼင်ႇသိုၵ်းမၢၼ်ႈၵေႃႈ ပႃႇတီႇၵၢၼ်မိူင်းၼၼ်ႉ တိုၼ်းလူဝ်ႇလႆႈမီးလၢႆဢၼ် တိုၼ်းလူဝ်ႇလႆႈမီးပႃႇတီႇဢၼ်လဵဝ်ၵူၺ်း ပႃႇတီႇၶွမ်ႇမိဝ်ႇၼိတ်ႉလၢဝ်းၼၼ်ႉၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးႁဵတ်းၸိူင်ႉၼၼ်ၼႆ တႃဝၼ်းတူၵ်းၶဝ်ဢမ်ႇႁပ်ႉလႆႈ။ မၼ်းလူဝ်ႇမီးသွင်ၽၢႆႇ လူဝ်ႇမီးလွင်ႈလိူၵ်ႈတင်ႈ လူဝ်ႇမီးလွင်ႈၶေႉၶဵင်ႇၵၼ်။ ၽႂ်ႁဵတ်းလီၵေႃႈ ၵူၼ်းမိူင်းလႆႈလိူၵ်ႈၽၢႆႇၼၼ်ႉၼႃႇ။ ဢမေႇရိၵၢၼ်ႇၶဝ်လႆႈ ၶဝ်ၶႂ်ႈမၼ်းပဵၼ်ၸိူင်ႉၼၼ်။ ၵူၺ်းၵႃႈ လၢဝ်းသမ်ႉ ၼင်ႇႁိုဝ်ဢႃႇၼႃႇၸဝ်ႈၵဝ်ႇတေမၼ်ႈၵိုမ်းၼၼ်ႉ ၶႄႇၵေႃႈ ၼင်ႇႁိုဝ်ဢႃႇၼႃႇလၢဝ်းတေမၼ်ႈၵိုမ်းၼႆ ပၼ်ႁႅင်းလူင်ပွင်ၸိုင်ႈလၢဝ်းတူၺ်းလႄႈ ၵူၺ်းၵႃႈ တဵၵ်းၵူၼ်းမိူင်းတူၺ်းလႄႈ ၼႃႇ။ ၸင်ႇဝႃႈ ၵမ်းလိုၼ်းမႃးၼႆႉ လၢဝ်းၶဝ်ၵေႃႈ ၽႅၼ်ႇလိၼ်ဝၢၼ်ႈမိူင်းၶဝ်တႄႉ တူၺ်းတႄႉ မိူၼ်ႁၢင်ႈၶိုၼ်ႈယႂ်ႇမႃး။ ၵူၺ်းၵႃႈ သုၼ်ႇယႂ်ႇၼၼ်ႉ ပဵၼ်ၶွင်ၶႄႇၵႂႃႇပႅတ်ႈယဝ်ႉ။ ဢမ်ႇဝႃႈတေပဵၼ်ၶႃႇသီႇၼူဝ်ႇၼႆႉ မိူၼ်ၸိူင်ႉၼင်ႇ တီႈႁိမ်းလႅၼ်လိၼ် သၢမ်လႅမ်ႇထွင်းၶမ်းၼႆႉ တီႈၼၼ်ႈၼႆႉ ပဵၼ်ၶွင်ၸဝ်ႈဝူၺ်ႇ။ ၸဝ်ႈဝူၺ်ႇၼႆႉ သမ်ႉပဵၼ်ၵူၼ်းၶိူဝ်းၶႄႇ ၵူၺ်းၵႃႈ မႃးလႆႈၸိူဝ်ႉၸၢတ်ႈလၢဝ်း လႆႈဝႆႉလၢဝ်း။ မၼ်းသမ်ႉဢဝ်ငိုၼ်းၵူႈၸိူဝ်ႉၵူႈလွင်ႈၼႆႉ ပၼ်လူင်ပွင်ၸိုင်ႈလၢဝ်း တွၼ်ႈတႃႇလူင်ပွင်ၸိုင်ႈလၢဝ်း တေပၼ်ဢႃႇၼႃႇၸၵ်ႉမၼ်းၼၼ်ႉၼႃႇ ၸဝ်ႈဝူၺ်ႇၼႆႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ တီႈၼႆႈၼႆႉၼႆ ၶႄႇၶဝ်ၼႆႉ ၶဝ်ၵႂႃႇယူႇတီႈလႂ်ၵေႃႈယဝ်ႉ တူၵ်းတီႈလႂ်ၵေႃႈယဝ်ႉ ယူႇမိူင်းလႂ်ၵေႃႈယဝ်ႉ ၶဝ်တိုၼ်းႁၵ်ႉၵၼ် ၶဝ်တိုၼ်းၸွႆႈၵၼ်ၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းၶႄႇၵေႃႈ ၼင်ႇႁိုဝ်တေၸၼ်ဢဝ်သယၢမ်းၼႆႉ ဢူၼ်ႈဢွၼ်ႇၵႂႃႇၼႆၼႆႉ ပေႃးၸၼ်ဢဝ်လၢဝ်းဢွၵ်ႇၵႂႃႇလႆႈၼႆ ၵမ်ႇပူးၶျႃးၵေႃႈ တိုၼ်းတေလႆႈၵႂႃႇၸွမ်းၼႃႇ ၼႃႇ။ လႅၼ်လိၼ်သယၢမ်းမႃးဝႃႈၼႆ သယၢမ်းၼႆႉ မၼ်းၵႂၢင်ႈၼႃႇ မၼ်းၵေႃႈပွင်ႇၼႃႇ မၼ်းၵႅၼ်ႇၶႅင်ၼႃႇ ၼႃႇ။ ၵူၺ်းၵႃႈ ဝၢႆးလင်မႃးၼႆႉ မၼ်း ယွၼ်ႉပိူဝ်ႈဝႃႈ မၼ်းၵူဝ်ပၢင်တိုၵ်းၼႃႇ။ ပေႃးၵူဝ်ပၢင်တိုၵ်းၵေႃႈ ဢမ်ႇႁတ်းထူဝ်းႁႅင်းသိုၵ်းသႂ်ႇပိူၼ်ႈ။ ၼင်ႇႁိုဝ်ပိူၼ်ႈတေမႃးတိုၵ်းသႂ်ႇႁဝ်းၵေႃႈ ဢဝ်ႁႅင်းသိုၵ်းၼႆႉ တမ်းဝၢင်းဝႆႉ ပေႃးပိူၼ်ႈမႃးလုၵ်ႉလၢမ်းႁဝ်းၵေႃႈ ပေႃးတႃႇႁဝ်းလုၵ်ႉလၢမ်းပိူၼ်ႈမီး။ ထႆးၶဝ်ၼႆႉ ၶဝ်ၸႂ်ႉပေႃႇလသီႇၼႆႉသေလႄႈ ၸင်ႇဝႃႈ ထႆးၶဝ်ၼႆႉ ၶဝ်ယူႇမႃးလႆႈ ၵတ်းၵတ်းယဵၼ်ယဵၼ် လူၺ်ႈဢမ်ႇမီးၽူႈၶဵၼ်ၶႃႈ။ လုၵ်ႉဢဝ်တီႈပဵၼ်ၽူႈၶဵၼ်ၼၼ်ႉ မႃးပဵၼ်ဢူၺ်းလီပႅတ်ႈ ၵၢၼ်ၵႃႉၵၢၼ်ၶၢႆ ဢဝ်ၵၢၼ်ၵႃႉၵၢၼ်ၶၢႆၼႆႉၶဝ်ႈ ဢဝ်ၵၢၼ်သိုၵ်းၼႆႉၵႅတ်ႇဝႆႉၼႃႇ။ ၼင်ႇႁိုဝ်ၵၢၼ်ၵႃႉၵၢၼ်ၶၢႆမၼ်းတေၵႂႃႇလႆႈလီၼႃႇ ၵၢၼ်ၵႃႉၵၢၼ်ၶၢႆၵႂႃႇတၢင်းၵၼ် ပေႃးဝႃႈၵၢၼ်ၵႃႉၵၢၼ်ၶၢႆမီးပၼ်ႁႃမႃးၼႆ ဢဝ်ႁႅင်းသိုၵ်းၼၼ်ႉ မိပ်ႇဢဝ်ၼႃႇ။ ထႆးၶဝ်ၼႆႉ ၶဝ်ႁဵတ်းၸိူင်ႉၼႆ။ ယွၼ်ႉပိူဝ်ႈၸိူင်ႉၼႆ ၼႂ်းမိူင်းထႆးၼႆႉ ပေႃးတူၺ်းလႆႈ မိူၼ်ႁၢင်ႈၶဝ်မီးၽူႈၶဵၼ်တႄႉတႄႉၼႆ ၽူႈၶဵၼ်ထႆးၼႆႉ ၶဝ်ၼမ်ၼႃႇ။ မႃႇလေးသျႃး ၵေႃႇတင်ႈပၼ် ၸုမ်း BRN ၼႃႇ ၸုမ်းယိပ်းၵွင်ႈၵၢင်ႇ ဢၼ်ႁိမ်လႅၼ်လိၼ်ထႆး ၶဝ်ဝႃႈႁိုဝ်လႃႇၼႆ မၼ်းပဵၼ်ထႆးၵႂႃႇယိုတ်းမႃးလႅၼ်လိၼ် သၢမ်ၸင်ႇဝတ်ႇၶျၢႆးလႅၼ်းၽၢၵ်ႈတႂ်ႈၼၼ်ႉ ၶဝ်ယိုတ်းမႃးပဵၼ်ၶွင်မႃႇလႃႇယူႇၼႃႇ မိူဝ်ႈၵူႈပွၵ်ႈမၼ်းပဵၼ်ၶွင်မႃႇလႃႇယူႇ ယဝ်ႉၵေႃႈယူႇၽၢႆႇတႂ်ႈၵမ်မိုဝ်းမႃႇလေးသျႃး။ ၵမ်းၼႆႉ မႃႇလေးသျႃး ၶႂ်ႈလႆႈၶိုၼ်းၼမ်ႉပၼ်ႁႅင်းမႃႇလႃႇယူႇ လုၵ်ႉၶိုၼ်ႈယိပ်းၵွင်ႈၵၢင်ႇ ဢၼ်ႁွင်ႉဝႃႈၸုမ်း BRN ဢႃႇၼေႃႈ။ ၼၼ်ႉတီႈၼႆႈၼႆႉ ထႆးလႄႈမႃႇလေးသျႃးၼႆႉ ထၢမ်ဝႃႈၶဝ်ပဵၼ်ဢူၺ်းလီၼႃႇ ဢမ်ႇပဵၼ်။ ၵူၺ်းၵႃႈ ယွၼ်ႉပိူဝ်ႈၵၢၼ်ၵႃႉၵၢၼ်ၶၢႆၼၼ်ႉ ၶဝ်ၶတ်းၸႂ်ၼင်ႇႁိုဝ်မၼ်းတေဢမ်ႇပဵၼ်ၽူႈၶဵၼ်ၼၼ်ႉၼႆ ၶဝ်လွၵ်းလၢႆးၵၢၼ်ၵႃႉၶၢႆၶဝ်ႈႁႃၵၼ်ၽႅဝ်။ ၵမ်ႇပူးတီးယႃးၼႆႉၵေႃႈ ၶဝ်ႁိမ်ၵၼ်ၼႃႇ ႁိမ်ၵၼ်ပၢင်ႇလၢႆႇဝႃႈ ႁိမ်ၵၼ်ပရႃသၢတ်ႈၽြႃးဝိႁၢၼ်ဝႃႈ ႁိမ်ၵၼ်လၢႆတီႈၼႃႇ ႁိမ်ၵၼ်ၵွင်းမူးၶဝ် လႅၼ်လိၼ်ၶဝ်ၼၼ်ႉၶႃႈၼႃႇ။ ယဝ်ႉၵေႃႈ ႁိမ်ၵၼ်ၼမ်ႉပၢင်ႇလၢႆႇၵေႃႇၵုတ်ႇၼႃႇ။ တီႈၼႆႈၵေႃႈ ၶဝ်ႁိမ်ၵၼ်ၼႃႇ ႁိမ်ၵၼ်ၼႃႇ။ ၵမ်းၼႆႉၼႆႉ ထၢမ်ဝႃႈ ၶဝ်တိုၵ်းၵၼ်ႁႃႉၼႆ ပေႃးတိုၵ်းၵၼ်တႄႉတႄႉၼႆ ထႆးၼႆႉ တေပွႆႇႁႂ်ႈၵမ်ႇပူးတီးယႃးၼႆႉၵေႃႈ တိုၵ်းၵၼ်တင်း၊ ပေႃးၵမ်ႇပူးတီးယႃးတိုၵ်းၵၼ်တင်းၼႆ တေၸၢင်ႈလုၵ်ႉလၢမ်းၵႂႃႇလႆႈ တိုၵ်းၵႂႃႇလႆႈ။ ပေႃးဝႃႈထႆးၵႂႃႇတိုၵ်းၵၼ်တင်းၼႆ ထႆးၼႆႉၽိတ်းတမ်းလဵဝ်။ ယွၼ်ႉပိူဝ်ႈ ထႆးၼႆႉပဵၼ်မိူင်းယႂ်ႇၶႃႈ၊ ပေႃးမႃးတႅၵ်ႈၵၼ်တင်းၵမ်ႇပူးတီးယႃးလႄႈတင်းထႆးၼၼ်ႉ ၵမ်ႇပူးတီးယႃးၼၼ်ႉ မၼ်းယႂ်ႇလိူဝ်မိူင်းတႆးဢိတ်းၼႆၼႃႇ မၼ်းယႂ်ႇလိူဝ်မိူင်းတႆးဢိတ်းၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းၵမ်ႇပူးတီးယႃးပဵၼ်မိူင်းလဵၵ်ႉ ၵူၺ်းၵႃႈ မၼ်းသမ်ႉၶႂ်ႈတိုၵ်းၶႂ်ႈႁိမ်ဢဝ်။ ပေႃးႁဵတ်းၸိူင်ႉၼၼ် ပေႃးမႃးတိုၵ်းၵၼ်တင်းၼႆ ၽႂ်တိုၵ်းၵၼ်တင်းမၼ်းသုမ်းဢႃႈ။ ၵမ်းၼႆႉ ၵူၼ်းၵေႃႉတေသိုပ်ႇၵႂႃႇၵေႃႈ ဢမ်ႇႁူႉတေၵႂႃႇယွၼ်ႉပိူဝ်ႈသင်၊ ၵႂႃႇၵေႃႈ မၼ်းႁၼ်တီႈဢွင်ႇပေႉ ဢၼ်ၼႆႉ ႁႅင်းၸႂ်ဢမ်ႇမီးၼႃႇ။ ၸင်ႇဝႃႈ